ၼႂ်းလေႃးၵၶူင်းၵၢင်လူင်ၼႆႉ သင်ဝႃႈ တိူင်ႇၵၢဝ်ႇယွၼ်းသူးဢဝ်သေ လႆႈၸွမ်းၼင်ႇၵၢင်ၸႂ်မုင်ႈမွင်းဢဵၼ်းဢၢၼ်းၼႆၸိုင် ၵွပ်ႈသင်လႄႈ ၵူၼ်းၼႂ်းလေႃးၵတင်းလၢႆ ယင်းတိုၵ်ႉမီးၵူၼ်းႁၢင်ႈၸႃႉ ၵူၼ်းၵွတ်ႇၽၢၼ် လႄႈ ၵူၼ်းတုၵ်ႉၶိတႃႉယူႇ။ ဢမ်ႇၼၼ် ၵူၼ်းၸိူဝ်းၼၼ်ႉ ၶဝ်တိုၼ်းယွၼ်းသူးႁႂ်ႈတူဝ်ၵဝ်ႇၵိူတ်ႇမႃးပဵၼ်ၵူၼ်းၽၢၼ်ႁႃႉ၊ ယွၼ်းသူးႁႂ်ႈတူဝ်ၵဝ်ႇၵိူတ်ႇမႃးပဵၼ်ၵူၼ်းႁၢင်ႈၸႃႉႁႃႉ၊ ဢမ်ႇၼၼ်ၵေႃႈ ယွၼ်းသူးႁႂ်ႈတူဝ်ၵဝ်ႇၼၼ်ႉ ၵိူတ်ႇမႃးပဵၼ်ၵူၼ်းတုၵ်ႉၶိတႃႉႁႃႉ။ ၸိူင်ႉၼၼ်တႄႉ ဢမ်ႇၸႂ်ႈၼင်ႇၵဝ်ႇယူႇ။ ၵူၼ်းၵူႈၵေႃႉ မေႃယွၼ်းသူးၵၼ် တင်းသဵင်ႈတင်းမူတ်းယဝ်ႉ။ ၵွပ်ႈသင်လႄႈ ၵူၼ်းႁဝ်းၵိူတ်ႇမႃးပႅၵ်ႇပိူင်ႈၵၼ် မီးၸၼ်ႉထၢၼ်ႈသုင်တႅမ်ႇ မီးႁၢင်ႈၽၢင် ႁၢင်ႈလီႁၢင်ႈၸႃႉ မီးလွင်ႈမၢၵ်ႈမီးလႄႈၵွတ်ႇၽၢၼ်။ ၵွပ်ႈၸိူင်ႉၼင်ႇၼႆ ၵူၼ်းႁဝ်းၼႆႉ ဢမ်ႇလႆႈၵိူတ်ႇမႃးယွၼ်ႉပိူဝ်ႈ တိူင်ႇၵၢဝ်ႇယွၼ်းသူး။ ၵူၼ်းႁဝ်းၵိူတ်ႇမႃးယွၼ်ႉပိူဝ်ႈၵၢမ်ႇၸတႃႇၶွင်ၽႂ်ၶွင်မၼ်းၼၼ်ႉယဝ်ႉ။ သင်ဝႃႈၼႂ်းလေႃးၵလူင်ၼႆႉ တႆႈတဵၼ်းတႆႈဢၢင်းသေ ႁဵတ်းႁႂ်ႈႁႄႉၽေးလႆႈၼႆ ၵူၼ်းၼႂ်းလေႃးၵတင်းလၢႆ ၸင်ႇတေထူပ်းၽေးလႆႈႁိုဝ်။ ၵူၺ်းၵႃႈ ၵူၼ်းတင်းလၢႆၶဝ်ၵေႃႈ ထူပ်းၽေးၵၼ်ယူႇၵူႈဝၼ်း။ ၽေးၵိုင်ႉၵၢင်ႉႁိုဝ် ၽေးသိုၵ်းၽေးသိူဝ် ၽေးဢိုပ်းၽေးယၢၵ်ႈၸိူဝ်းၼႆႉ သင်ဝႃႈ တႆႈတဵၼ်းတႆႈဢၢင်းသေ ႁဵတ်းႁႂ်ႈပိူၼ်ႈႁၵ်ႉပိူၼ်ႈပႅင်းၼႆၸိုင် ၵွပ်ႈသင်လႄႈ ၵူၼ်းၼႂ်းလေႃးၵၼႆႉ တိုၵ်းတေႃးၵၼ် ၶႃႈႁႅမ်ၵၼ်တၢႆ လႄႈ တဵၵ်းတဵင်ပေႉၵိၼ်လူလၢႆၵၼ် ဢဝ်ၵၼ်တၢႆယူႇၵူႈဝၼ်း။ သင်ဝႃႈ တႆႈတဵၼ်းတႆႈဢၢင်းသေ ႁဵတ်းႁႂ်ႈယူႇလီၵိၼ်ဝၢၼ်လႆႈၼႆ ၵူၼ်းၼႂ်းလေႃးၵၼႆႉ ၵွပ်ႈသင်လႄႈ ၸပ်းယေႃးၵႃႇတၢင်းပဵၼ်ၵၼ် ၵူႈဝၢၼ်ႈၵူႈမိူင်း ၵူႈၸွၵ်းၵူႈၸဵင်ႇ။ ၵႂႃႇတူၺ်းၼႂ်းႁူင်းယႃၵေႃႈ ၵူၼ်းၸပ်းတၢင်းပဵၼ် သမ်ႉပေႃးတဵမ်ႁူင်းယႃလူင်ဝႆႉ။ လွင်ႈၸိူဝ်းၼႆႉၼႆႉ တႆးၵေႃႉႁဝ်းၶဝ် ဝူၼ်ႉတူၺ်းလူး။ လွင်ႈမၢၼ်ႇမႅၼ်ႈမၼ်း လွင်ႈသိုဝ်ႈသႂ်မၼ်း ပဵၼ်ၸိူင်ႉႁိုဝ်ၼႆၼၼ်ႉ ဢွၼ်ၵၼ်လဵပ်ႈႁဵၼ်းဝူၼ်ႉတူၺ်းဢဝ်ၶႃႈလႄႈ။ မႂ်ႇသုင်ၶႃႈ။